မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၢႆၸိုင်ႈတႆး။ မိူဝ်ႈၼႆႉ ဝၼ်းထီႉ 6 လိူၼ်ထီႉ 12 ပီၵရိတ်ႉ 2019 ၶႃႈ။ ၶၢဝ်းယၢမ်း 10 မူင်း ၼႂ်းၼႃႈၸိုင်ႈထႆး ၶၢဝ်းၼႆႉ မႃးႁူပ်ႉမႃးၺႃးၵၼ် တင်းၶၢဝ်ႇ ၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈ ၼႆၶႃႈၼေႃႈ။ ၶၢဝ်းၼႆႉၵေႃႈ လၢႆးၵၢၼ် ပုၵ်းတႆးတိုၼ်ႇၵေႃႈ ဢွၼ်ဢဝ်ပီႈၼွင်ႉတႆးႁဝ်းၶႃႈ မႃးႁဵၼ်းႁူႉ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ မိူဝ်ႈၼႆႉ ဝၼ်းထီႉ 6 ၼႆႉၼေႃႈ လိူၼ်ထီႉ 12 2019 ၶႃႈ။ မိူဝ်ႈၼႆႉ ယၢမ်းဝၢႆးဝၼ်း 3 မူင်းပၢႆ 3 မူင်း ၼႆႉၼေႃႈ ပလိၵ်ႈထႆး ဢဝ်တူဝ် မႃႉၼိၼ်း ၸႃႇၽိဝ်ႇ ၼႆႉၼေႃႈ ဢႃႇယု 39 ပီ ၼႆႉၼေႃႈ လုၵ်ႈယိင်း မႃႉၸေႃး ပျေႃႉသိၼ်ႇ ၼႆႉၼေႃႈ ဢႃႇယု 11 ပီ ၼႆႉ လုၵ်ႈၸၢႆး မၢတ်ႉလိၼ်း ၸၢၼ်ႇ ၼႆႉၼေႃႈ ဢႃႇယု 1 ၶူပ်ႇ 1 လိူၼ် ၼႆႉၼေႃႈ ၸိူဝ်းပဵၼ်လုၵ်ႈမေး ၸေႃးမျၢတ်ႈၼၢႆႇ ၼႆႉၼေႃႈ ၽူႈၼမ်းၸုမ်းသိုၵ်းရၶႅင်ႇ AA ၼၼ်ႉၼေႃႈ တၢင်ႇၶိူင်ႈမိၼ်မႅင်းမီႈ တီႈၶူင်ႇႁိူဝ်းမိၼ်ၵဵင်းမႆႇသေ သူင်ႇမိူဝ်းတၢင်းတႃႈၶီႈလဵၵ်းယဝ်ႉၼႆ ၼႆႉၼေႃႈ။ လႆႈႁူႉၸွမ်းၶၢဝ်ႇ ရၶႅင်ႇ ၼေႇလိၼ်ႇ ၵျႃႇလႃႇ ဢွၵ်ႇဝႆႉၼင်ႇၼႆ ၼႆႉၼေႃႈ။ ၶဝ်မႄႈလုၵ်ႈၼႆႉ ပလိၵ်ႈထႆး ၽၢႆႇသွပ်ႇၶၢဝ်ႇလႄႈ ၽၢႆႇၵူတ်ႇထတ်းၵူၼ်းၶဝ်ႈမိူင်း တီႉၺွပ်းဢဝ်ၶဝ် တီႈလုမ်း ၽၢႆႇၵူတ်ႇထတ်းၵူၼ်းၶဝ်ႈမိူင်း ဝဵင်းၵဵင်းမႆႇ ၸိုင်ႈထႆး မိူဝ်ႈဝၼ်းထီႉ 4 လိူၼ်ထီႉ 12 2019 ၶႃႈ။ ၽွင်းၶဝ်တေၵႂႃႇတေႃႇဝီႇသႃႇ ပလိၵ်ႈထႆးလၢတ်ႈတီႈၶႃမႄႈလုၵ်ႈဝႃႈ ယွၼ်ႉပိူဝ်ႈလူင်ပွင်ၸိုင်ႈမၢၼ်ႈ ယွၼ်းတၢင်းၸွႆႈထႅမ်မႃးဝႃႈ ၸိူဝ်းၶဝ်ပဵၼ်ၵူၼ်းႁဵတ်းလွင်ႈသုၵ်ႉယုင်ႈဢွၼ်ၵဝ်း ပပ်ႉၶၢမ်ႈမိူင်း ပၢတ်ႉသပွတ်ႉ ဢၼ်မၼ်းၼၢင်းယိပ်းၵမ်ၼၼ်ႉၵေႃႈ ဢမ်ႇမၢၼ်ႇမႅၼ်ႈလႄႈ လူင်ပွင်ၸိုင်ႈမၢၼ်ႈ ဢမ်ႇမၵ်းမၼ်ႈပဵၼ်တၢင်းၵၢၼ်ၼႆလႄႈ ၸင်ႇလႆႈတီႉၺွပ်းသူင်ႇပၼ်မိူဝ်းမိူင်းႁူမ်ႈတုမ်ၶိုၼ်း ဝႃႈၼႆၼေႃႈ။ လိူၼ်ဢွၵ်ႇထူဝ်ႇပႃႇ ဝၼ်းထီႉ 19 ပူၼ်ႉမႃးၼႆႉၵေႃႈ လူင်ပွင်ၸိုင်ႈမၢၼ်ႈ တီႉၺွပ်းၼွင်ႉယိင်းလႄႈၼွင်ႉၶူၺ် ၽၢႆႇမေးထုၼ်းမျၢတ်ႈၼၢႆႇ ၼႆႉ တီႈၶူင်ႇႁိူဝ်းမိၼ်တႃႈၵုင်ႈၼႆႉ ပလိၵ်ႈမၢၼ်ႈ ပဵၼ်ၽူႈၸွႆႈတြႃးဝႆႉ လူၺ်ႈမၢတ်ႉတႃႇ 52 ၵ ၶ င ၼႆႉၼေႃႈ ၽဵဝ်ႈမူၺ်ႉလွင်ႈၵေႃႇၵၢၼ်ႁၢႆႉ ဝႃႈၼႆၼႆႉ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇ ပလိၵ်ႈထႆးၼႆႉၼေႃႈ တီႉၺွပ်း ၵေႃႉဢၼ်ပဵၼ် မႄႈၼၢင်းလုၵ်ႈလၢင်းလႄႈ မႄႈၼၢင်း ၽူႈၼမ်းသုင်သုတ်း သိုၵ်းရၶႅင်ႇ AA ၸိုဝ်ႈႁွင်ႉဝႃႈ ထုၼ်းမျၢတ်ႈၼၢႆႇၶႃႈ ပီႈၼွင်ႉၽူႈပၼ်ႁႅင်း။ ၵေႃႉဢၼ်ပဵၼ်မႄႈၼၢင်းလႄႈလုၵ်ႈလၢင်း ထႅင်ႈသွင်ၵေႃႉ ၶဝ်ႈမႃးလႄႇၼႂ်းမိူင်းထႆး တီႈဝဵင်းၵဵင်းမႆႇ ၸိုင်ႈထႆး လႆႈၺႃးၸဝ်ႈၼႃႈတီႈၽၢႆႇတူတ်ႇၵူၼ်းၶဝ်ႈမိူင်းၶဝ်ၼႆႉၼေႃႈ တီႉၺွပ်း မိူဝ်ႈၽွင်းမၼ်းၼၢင်း တေၵႂႃႇတေႃႇဝီႇသႃႇၼႆႉၼေႃႈ လႄႈၺႃးတီႉၺွပ်းၼႆႉၼေႃႈ ယွၼ်ႉဝႃႈ ၽၢႆႇတၢင်းသိုၵ်းလူင်ပွင်ၸိုင်ႈမၢၼ်ႈၶဝ် ယွၼ်းတၢင်းၸွႆႈထႅမ်မႃးတီႈ ၸဝ်ႈၼႃႈတီႈထႆးၶဝ်ၼႆႉၼေႃႈ ႁႂ်ႈတီႉၺွပ်းပၼ်ၼႆႉၼေႃႈ တူဝ်မႄႈၼၢင်းထုၼ်းမျၢတ်ႈၼၢႆႇၼႆႉၼႆႉၼေႃႈ။ ဢၼ်ၼႆႉၵေႃႈ ပလိၵ်ႈထႆးၶဝ်ၼႆႉၼေႃႈ ဝဵင်းၵဵင်းမႆႇ ၸိုင်ႈထႆးၵေႃႈ လႆႈတီႉၺွပ်း ၵေႃႉဢၼ်ပဵၼ်မႄႈၼၢင်း ထုၼ်းမျၢတ်ႈၼၢႆႇလႄႈ လုၵ်ႈလၢင်းမၼ်းထႅင်ႈသွင်ၵေႃႉၼႆႉၼေႃႈ ၵူၼ်းၸၢႆးၼိုင်ႈၵေႃႉ ၵူၼ်းယိင်းၼိုင်ႈၵေႃႉ ၵေႃႈဝၼ်းမိူဝ်ႈၼႆႉၼႆႉၼေႃႈ ၵေႃႈလႆႈသူင်ႇမိူဝ်းၶိုၼ်း တၢင်းမိူင်းႁူမ်ႈတုမ်မိူင်းမၢၼ်ႈယဝ်ႉၼႆႉၼေႃႈ သူင်ႇမိူဝ်းတၢင်းႁိူဝ်းမိၼ်ၶႃႈ ပီႈၼွင်ႉၽူႈပၼ်ႁႅင်း သူင်ႇႁိူဝ်းမိၼ်ၵဵင်းမႆႇၼႆႉၼေႃႈ ၵေႃႈမိူဝ်းထိုင်မႄႈသၢႆၼႆႉၼေႃႈ မႄႈသၢႆၵေႃႈ ပုၼ်ႉၶႃႈ မိူဝ်းၵႂႃႇတၢင်းတႃႈၶီႈလဵၵ်းၼႆႉၼေႃႈ တႃႈၶီႈလဵၵ်းၵေႃႈ တေမိူဝ်းၵႂႃႇတၢင်း မိူင်းလူင်မၢၼ်ႈပုၼ်ႉၼႆႉ တၢင်းယၢၼ်ႇၵုင်ႇ ၼေႇပျီႇတေႃႇၼႆႉၼေႃႈ တေမိူဝ်းၵႂႃႇတၢင်းပုၼ်ႉယဝ်ႉၶႃႈ။ ဢၼ်ၼႆႉၵေႃႈ ထုၼ်းမျၢတ်ႈၼၢႆႇၼႆႉၵေႃႈ ပဵၼ်ၽူႈၼမ်းသုင်သုတ်းၶွင် သိုၵ်းရၶႅင်ႇ AA ၼႆႉၼေႃႈ တီႈဢၼ်တိုၵ်ႉမီးလွင်ႈ ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်လႄႈ မီးလွင်ႈ ပဵၼ်ပၢင်တိုၵ်းၵၼ်ၼႆႉၼေႃႈ တင်းသိုၵ်းလူင်ပွင်ၸိုင်ႈမၢၼ်ႈ ယူႇၶိူဝ်းၶိူဝ်းယႂ်ႇယႂ်ႇ တီႈမိူင်းရၶႅင်ႇပုၼ်ႉၶႃႈ ပီႈၼွင်ႉၽူႈပၼ်ႁႅင်း။ ၵမ်းၼၼ်ႉၼႆႉၼေႃႈ မေးၼၢင်းမၼ်းလႄႈ လုၵ်ႈလၢင်း ထုၼ်းမျၢတ်ႉၼၢႆႇၼႆႉၼေႃႈ ၵေႃႈၶဝ်ႈမႃးမိူင်းထႆး မိူဝ်ႈဝၼ်းထီႉ 4 ၼႆႉၼေႃႈ လိူၼ်ထီႉ 12 2019 ပူၼ်ႉမႃးၼႆႉၼေႃႈ ၵေႃႈလႆႈထုၵ်ႇတၢင်းၸဝ်ႈၼႃႈတီႈထႆးၶဝ်ၼႆႉၼေႃႈ တီႉၺွပ်းဢဝ်တူဝ်မၼ်းၼၢင်းဝႆႉသေလႄႈ သူင်ႇမိူဝ်းပၼ်ၶိုၼ်းၼႆႉၼေႃႈ တၢင်းမိူင်းႁူမ်ႈတုမ်မိူင်းမၢၼ်ႈၼႆႉၼေႃႈ ၼႆၶႃႈ။ ပဵၼ်မေးၼၢင်းၶွင်ထုၼ်းမျၢတ်ႉၼၢႆႇၼႆႉၼေႃႈ ပဵၼ်ၽူႈဢွၼ်ႁူဝ်ၼႆႉၼေႃႈ ၸုမ်းသိုၵ်းရၶႅင်ႇ AA ၼႆႉၼေႃႈ ၸိုဝ်ႈႁွင်ႉဝႃႈ ထုၼ်းမျၢတ်ႉၼၢႆႇ။ မေးၼၢင်းတႄႉ ၸိုဝ်ႈႁွင်ႉဝႃႈ မၼ်းၼိၼ်းၸႃႇၽိဝ်ႇၼႆႉၼေႃႈ ဢႃႇယု 39 ပီၶႃႈ။ ဢၼ်ၼႆႉၵေႃႈ လႆႈထုၵ်ႇတၢင်းပလိၵ်ႈထႆးၶဝ်ၼႆႉၼေႃႈ တီႉၺွပ်းဢဝ်တူဝ်သေလႄႈ သူင်ႇမိူဝ်းၵႂႃႇၶိုၼ်း တၢင်းမိူင်းႁူမ်ႈတုမ်မိူင်းမၢၼ်ႈယဝ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈ သိုပ်ႇသေၼႆႉၼႆႉ ႁဝ်းၶႃႈမႃးတူၺ်းထႅင်ႈ လွင်ႈၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ။ ဢၼ်ၼႆႉၵေႃႈ ဝၼ်းထီႉ 5 6 7 ၼႆႉၼေႃႈ လိူၼ်ထီႉ 12 2019 ၼႆႉ ၶၢဝ်းတၢင်း 3 ဝၼ်းၼႆႉၼေႃႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးၼႆႉၼေႃႈ SSPP ၶူဝ်းၶဵဝ်ဝၢၼ်ႈႁႆး ၸႄႈဝဵင်းမၢႆ 5 ၼႆႉၼေႃႈ တေလူင်းၵူတ်ႇထတ်း ၸႅတ်ႈယဵဝ်ႈပေႃႈမႄႈၵူၼ်းမိူင်းၼႆႉၼေႃႈ ၸႄႈဝဵင်းမၢႆ 4 ဢိူင်ႇဝၢၼ်ႈဝႃႉ တူင်ႇဝဵင်းၵေးသီးၼႆႉၼေႃႈ သင်ဝႃႈၸႅတ်ႈၺႃးၵူၼ်းၵိၼ်သူႇသမ်း ပေႃးၼႆၸိုင် တေပၼ်တၢမ်ႇၸွမ်းၼင်ႇမၢႆမီႈမီးၼၼ်ႉၼႆယဝ်ႉၼႆႉၼေႃႈ။ ထႅင်ႈလွင်ႈၼိုင်ႈၵေႃႈ ၵွပ်ႈပိူဝ်ႈဝႃႈ ၶိူင်ႈတူတ်ႇထတ်း ဢမ်ႇပေႃးၶိုတ်းၵၢပ်ႈလႄႈ ပေႃႈမႄႈၵူၼ်းမိူင်း ၸိူဝ်းဢမ်ႇလႆႈၵိၼ်သူႇသမ်း ယႃႈမဝ်းၵမ်ၼၼ်ႉၼႃႇ လွမ်ၵူဝ်ၺႃး ၵွပ်ႈပိူဝ်ႈဝႃႈ ၵၢပ်ႈပူၼ်ႉမႃးၼၼ်ႉၼႆႉၼေႃႈ တူတ်ႇမႅၼ်ႈမိူၼ်ၼင်ႇ ၵိၼ်ၵေႃႇၾီႇၼႆႉၼေႃႈ M100 ယႃႈၶိူဝ်ၶဝ်ၸိူဝ်းၼႆႉၵေႃႈ ႁၼ်ၼႄဝႃႈ ၵိၼ်ယႃႈၼႆသေ ၺႃးတၢမ်ႇၵေႃႈမီးယွၼ်ႉၼၼ်ၼႃႇ ယွၼ်ႉႁႂ်ႈၾၢင်ႉထိုင် မိူဝ်ႈပႆႇမႃးထိုင် ႁႂ်ႈၵၢင်ႉယၢၼ်လွင်ႈတၢင်းၵိၼ်ၼႆႉသေၵမ်းၼႆႉၼေႃႈ။ ဢၼ်ၼႆႉၵေႃႈ ၵိၼ်ၵေႃႇၾီႇၼႆႉၼေႃႈ ၽူႈမိူင်းထႆးပိူၼ်ႈႁွင်ႉဝႃႈ ၵႃႇၾႄးၼႆႉၼေႃႈ M100 ၼႆႉၼေႃႈ ယဝ်ႉၵေႃႈ ယႃႈၶိူဝ်ၼႆႉၼေႃႈ ဢၼ်ၼႆႉၶႃႈ ပဵၼ်ယႃႈတင်းလူင်တင်းလၢႆ ဢမ်ႇဝႃႈတေပဵၼ်ယႃႈၵႄႈဝတ်း ယႃႈၵႄႈဢႆၼႆႉၼေႃႈ ၵိၼ်ၸိူဝ်းၼႆႉၶႃႈ ယဝ်ႉၶႃႈ တေဢွၵ်ႇမႃးပဵၼ်သီမူင်ႈၼႆႉၼေႃႈ ဢၼ်ၼႆႉၶႃႈ ပေႃးဝႃႈၵိၼ်ၸိူင်ႉၼႆၼႆႉၼေႃႈ ၵမ်းၼႆႉ ၸဝ်ႈၼႃႈတီႈၶဝ်သမ်ႉတေႁၼ်ၽိတ်းဝႃႈ ႁဝ်းၶႃႈသူႇသမ်းၵိၼ်ယႃႈမဝ်းၵမ် ၸၢင်ႈႁဵတ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၸၢင်ႈလႆႈၺႃးတူတ်ႈတၢမ်ႇၵႂႃႇၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႈႁႆး ၸႄႈဝဵင်းမၢႆ 5 ၼႆႉၼေႃႈ လႄႈၵေႃႈ တေလူင်းၵူတ်ႇထတ်း ပေႃႈမႄႈပီႈၼွင်ႉၼႆႉၼေႃႈ ၵူၼ်းမိူင်းတီႈၼႂ်းၸႄႈဝဵင်းမၢႆ 4 ၼႆႉၼေႃႈ ဢိူင်ႇဝၢၼ်ႈဝႃႉ တူင်ႇဝဵင်းၵေးသီးၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇဢဝ်မႃးတီႈၼိူဝ်ၾဵတ်ႉပုၵ်ႉၼႆႉၼေႃႈ ၵေႃႈပိူၼ်ႈဢဝ်လူင်းဝႆႉၼိူဝ်ၾဵတ်ႉပုၵ်ႉၼႆႉၼေႃႈ။ ဢမ်ႇႁူႉဝႃႈပဵၼ်ၶၢဝ်ႇလွင်ႈတႄႉႁိုဝ် ဢမ်ႇၼၼ်ၵေႃႈ ၶၢဝ်ႇပွမ်ႁိုဝ်ၼႆႉၵေႃႈ ဢမ်ႇၼႄႉၼွၼ်းမိူၼ်ၵၼ်ၶႃႈ။ ဢၼ်ၼႆႉၵေႃႈ သင်ဝႃႈပဵၼ်လွင်ႈတႄႉၼႆႉၵေႃႈ တေလႆႈပဵၼ်လွင်ႈမႆႈၸႂ်ၼႆႉ တွၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းၶႃႈ တီႈယူႇၼႂ်းပိုၼ်ႉတီႈၼႆႉၼေႃႈ ၵေႃႈဝႃႈ မိူၼ်ဝႃႈၼႆႉၶႃႈ ဢမ်ႇဝႃႈၵိၼ်ၵႃႇၾႄး ဢမ်ႇဝႃႈၵိၼ် M100 ဢမ်ႇဝႃႈတေၵိၼ်ယႃႈၶိူဝ်ၼႆႉၼေႃႈ မိူၼ်ၼင်ႇဝႃႈ ယႃႈၵႄႈဝတ်းၵႄႈဢႆၸိူဝ်းၼႆႉၵေႃႈ လႆႈၵူဝ်ၶႃႈ။ သင်ဝႃႈၸဝ်ႈၼႃႈတီႈၶဝ်မႃးၵူတ်ႇထတ်းၼႆႉ လွင်ႈၵူၼ်းသူႇသမ်းၵိၼ်ယႃႈမဝ်းၵမ်ၼႆႉၼေႃႈ ဢမ်ႇၵိၼ်ယႃႈမဝ်းၵမ်ၵေႃႈ ယဝ်ႉၶႃႈၼၼ်ႉၼႆႉ ၸၢင်ႈပဵၼ်သီမူင်ႈၵႂႃႇလႆႈၼႆႉၼေႃႈ။ ဢၼ်ၼႆႉၶႃႈ ၶႂ်ႈၾၢင်ႉသတိၵၼ်တႄႉတႄႉၼႆႉၼေႃႈ ပီႈၼွင်ႉတႆးၶႃႈ ၸိူဝ်းယူႇဝႆႉၼႂ်းပိုၼ်ႉတီႈ တူင်ႇဝဵင်းၵေးသီးၼႆႉၼေႃႈ။ ဢၼ်ၼႆႉၵေႃႈ သင်ဝႃႈၸႂ်ႈလွင်ႈတႄႉၼႆႉၵေႃႈ ၾၢင်ႉသတိၵၼ်ၼႆႉၼေႃႈ ယႃႇပေၵိၼ် ဢမ်ႇဝႃႈတေပဵၼ်ၵႃႇၾႄး ဢမ်ႇဝႃႈတေပဵၼ် M100 ၼႆႉၼေႃႈ ယႃႈၶိူဝ် ယႃႈၵႄႈဝတ်းၵႄႈဢႆၸိူဝ်းၼႆႉၵေႃႈ ႁဵတ်းႁႂ်ႈယဝ်ႉၶႃႈ ၸၢင်ႈပဵၼ် 4 မူင်းလႆႈၼႆႉၼေႃႈ။ ၼႆႉၵေႃႈ ၽၢင်ႉသတိၵၼ်ဝႆႉၼႆႉၼေႃႈ ပေႃးဝႃႈ တေပဵၼ်မႃးၸိူင်ႉႁိုဝ်ၼႆႉၼေႃႈ။ ၼႆႉၵေႃႈ ပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈၵေႃႈ ဢွၼ်ၵၼ်မႆႈၸႂ်ဝႆႉၼႆႉၼေႃႈ ဝႃႈ လွင်ႈဢၼ်ၸဝ်ႈၼႃႈတီႈ တပ်ႉသိုၵ်းၸိုင်ႈတႆး SSPP ပႃႇတီႇမႂ်ႇသုင်ၸိုင်ႈတႆး ၶူဝ်းၶဵဝ်ဝၢၼ်ႈႁႆးၼႆႉၼေႃႈ တေမႃးၸႅတ်ႈယဝ်ႉၼႆႉၼေႃႈ တီႈၼႂ်းတူင်ႇဝဵင်းၵေးသီးႁႃႉ ပီႈၼွင်ႉၽူႈပၼ်ႁႅင်း။ ဢၼ်ၼႆႉ ပေႃးဝႃႈပဵၼ်ၶၢဝ်ႇတႄႉၶၢဝ်ႇပွမ်ၼႆႉၼေႃႈ ၼႆႉၵေႃႈ ပႂ်ႉထွမ်ႇတူၺ်း ထွမ်ႇၶၢဝ်ႇထွမ်ႇငၢဝ်းၵၼ်လီလီၼႆႉၼေႃႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇဝႆႉၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႆႉ ၼႆႉၵေႃႈ ပဵၼ်ၶၢဝ်ႇဝၼ်းမိူဝ်ႈၼႆႉႁႃႉ ပီႈၼွင်ႉၽူႈပၼ်ႁႅင်း။ မိူဝ်ႈၼႆႉၵေႃႈ လႆႈဝႃႈပဵၼ်ၶၢဝ်ႇလီၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ တီႈဢၼ်ႁဵတ်းၵၢၼ်ယူႇၸွမ်း ၵုမ်ႇပၼီႇၼႆႉၼေႃႈ ၸွမ်းပေႃႇရိသတ်းၼႆႉၼေႃႈ မိူၼ်ၸိူင်ႉဝႃႈ ႁဵတ်းၵၢၼ်ပေႃႈဝၢၼ်ႈမႄႈဝၢၼ်ႈၼႆႉၼေႃႈ ၸွမ်းႁူင်းဝၢၼ်ႈ ၸွမ်းႁူင်းယႃလႄႈသင်ၼႆႉၼေႃႈ ၸွမ်းသမ်ၼၵ်းငၢၼ်းၸိူဝ်းၼႆႉၵေႃႈလီၼႆႉၼေႃႈ။ ပေႃးထိုင်မႃး လိူၼ်မၵရႃးၼႆႉၼေႃႈ လိူၼ်ၼႃႈၼႆႉၼႆႉၼေႃႈ 63 ၼႆႉၼေႃႈ ၵေႃႈ မိူဝ်ႈၼႆႉၵေႃႈ ပဵၼ်ပလၢတ်ႈၵြသူင်းရႅင်းငၢၼ်းၼႆႉၼေႃႈ ပိူၼ်ႈလၢတ်ႈဝႃႈ တေသၼိူဝ်ၼႆႉၼေႃႈ ၶၼရတ်ႉထမုၼ်တြီ ၵေႃႈတေၶိုၼ်ႈၵႃႈႁႅင်းပၼ်ထႅင်ႈ 5 ဝၢတ်ႇၼႆႉၼေႃႈ ၼမ်တႄႉတႄႉၶႃႈ 5 ဝၢတ်ႇၶႃႈ။ မိူၼ်ၼင်ႇၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ 320 ၵေႃႈတေပဵၼ် 325 ဝၢတ်ႇၶႃႈ။ ဢေႃႈၶႃႈ ပေႃးထိုင်ပီမႂ်ႇထႆးမႃးၼႆႉၼေႃႈ ပီမႂ်ႇ 63 ၼႆႉၼႆႉၼေႃႈ လိူၼ်မၵရႃၶူမ်း ၵေႃႈပွင်ႇဝႃႈ တေမီးၶၢဝ်ႇလီၼႆႉၼေႃႈ တွၼ်ႈတႃႇပီႈၼွင်ႉႁႅင်းၵၢၼ်ယၢၼ်မိူင်းၶႃႈၼႆႉၼေႃႈ ၵႃႈႁႅင်းၵေႃႈ တေၶိုၼ်ႈမႃးထႅင်ႈ 5 ဝၢတ်ႇၼႆႉၼေႃႈ ပဵၼ် 325 ဝၢတ်ႇၶႃႈ ပီႈၼွင်ႉၽူႈပၼ်ႁႅင်း ၼမ်တႄႉတႄႉၼႆႉၼေႃႈ ၶိုၼ်ႈထႅင်ႈ 5 ဝၢတ်ႇၼႆႉၼေႃႈ။ ဢၼ်ၼႆႉၶႃႈ မီးၶၢဝ်ႇလီၵေႃႈ တေမီးၶၢဝ်ႇႁၢႆႉၸွမ်းမႃးမိူၼ်ၵၼ်ၼႆႉၼေႃႈ ၵေႃႈဝႃႈ ပီၼႆႉၼႆႉၼေႃႈ ႁဵတ်းဝတ်းႁဵတ်းဝႂ်ၼႆႉၵေႃႈ တေသဵင်ႈငိုၼ်းၼမ်ၼႆႉၼေႃႈ သဵင်ႈပဵၼ်မိုၼ်ႇၼႆႉၵေႃႈမီးၼႆႉၼေႃႈ လၵ်းမိုၼ်ႇၼႆႉၼေႃႈ ပီၼႆႉၼႆႉၼေႃႈ ၵေႃႈဝႃႈ ၵႃႈတေႃႇဝီႇသႃႇၼႆႉၼေႃႈ တီႈ ตม. ၵေႃႈ 1,900 ဝၢတ်ႇၼႆႉၼေႃႈ။ မိူဝ်ႈၵွၼ်ႇပူၼ်ႉမႃးၼၼ်ႉၼႆႉ ႁဝ်းၶႃႈ 500 ဝၢတ်ႇ လႆႈ 2 ပီၼႆႉၼေႃႈ ဢၼ်ၼႆႉ 1 ပီ 1,900 ဝၢတ်ႇၼႆႉၼေႃႈ 1 ပီၵေႃႈ တေႃႇလႆႈၼိုင်ႈၵမ်းၼႆႉၼေႃႈ ဢၼ်ၼႆႉၶႃႈ မီးၶၢဝ်ႇလီၵေႃႈ တေမီးၶၢဝ်ႇႁၢႆႉၸွမ်းမႃးမိူၼ်ၵၼ်ၼႆႉၼေႃႈ။ ပေႃးထိုင်မႃးပီ 63 ၼႆႉၼေႃႈ ပီႈၼွင်ႉတႆးႁဝ်းၶႃႈၵေႃႈ လူဝ်ႇလႆႈဢွၼ်ၵၼ်ၼႆႉၼေႃႈ တဵမ်တူဝ် တႃႇတေတေႃႇဝတ်းတေႃႇဝႂ်ၵၼ်ထႅင်ႈယဝ်ႉၼႆႉၼေႃႈ ၵေႃႈဝႃႈ ဝတ်းဝႂ်ၵေႃႈ တေမူတ်းတၢင်းၽႂ်မၼ်းယဝ်ႉၼႆႉၼေႃႈ။ ဢေႃႈၶႃႈ တႃႇၶမ်ႈၶိုၼ်းၼႆႉၼႆႉၵေႃႈ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၵေႃႈ တေယွၼ်းလိုဝ်ႈဝႆႉၵွၼ်ႇၼႆႉၼေႃႈ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။